မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾူၼ်လူမ်း တေလႆႈဝႃႈလႅပ်ႈတေႁႅင်းဝႆႉၶႃႈၼႃႇ။ လႆႈႁၼ်ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပၼ်ၾၢင်ႉယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ ၵဵဝ်ႇလူၺ်ႈလွင်ႈဝႃႈ လူမ်းလႅင်ႉလူင်တေၶဝ်ႈၼႂ်းမိူင်းထႆး ပွတ်းတွၼ်ႈၼိူဝ် ၼႂ်းဝၼ်းထီႉ 16 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႆႉၼႆၶႃႈဢေႃႈ။ ၾၢင်ႁၢင်ႈလူမ်းလႅင်ႉလူင်ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ တေမီးလူမ်းလူင် ၾူၼ်လူင် မၢၵ်ႇႁဵပ်းတူၵ်း လႄႈ ၾႃႉၽႃႇ မၢင်တီႈမၢင်တွၼ်ႈ လႆႈၸိူဝ်းၼႆႉၼႆၶႃႈ။ မိူဝ်ႈၽွင်းတီႈၾူၼ်လူမ်းဢမ်ႇပႆႇမႃးၼၼ်ႉၶႃႈ မၢင်တီႈမၢင်တွၼ်ႈၵေႃႈ မၼ်းႁွၼ်ႉ မၢင်တီႈၵေႃႈႁွၼ်ႉမႆႈႁႅင်းဢႃးလႃး ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇသၢင်ႈသဝ်းဝႆႉ တီႈၼႂ်းမိူင်းထႆးၵေႃႈလႄႈသင် တီႈၼႂ်းမိူင်းတႆးၵေႃႈလႄႈသင်ၼႆၶႃႈၼေႃႈ ႁႂ်ႈလႆႈဢွၼ်ၵၼ်ၾၢင်ႉသတိ ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝလူင်ၼႂ်းပွၵ်ႈၵမ်းၼႆႉၼႆၶႃႈ။ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃးယူႇၼၼ်ႉ ႁႂ်ႈငိူင်ႉလွင်ႈယူႇတီႈၵၢင်ပၢင်ႇ တႂ်ႈတူၼ်ႈမႆႉယႂ်ႇ တႂ်ႈပိုၼ်ႉတီႈသဝ်ၸွင်ႇယႃႇၶူဝ်းသၼႃး ဝႃႈၼႂ်းပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈဝႆႉ တီႈမၼ်းပႆႇပေႃးၵႅၼ်ႇၶႅင်ႁႅင်းၵိုမ်း လႄႈၸိူဝ်းၼႆႉ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇဝႆႉမၢၵ်ႇၶဝ်ႈတဝ်ႈၼမ်ႉ လႄႈၸိူဝ်းၼႆႉၵေႃႈ ႁႂ်ႈလႆႈတူၺ်းပႃး ဢမ်ႇၼၼ်ၵေႃႈ ႁႃလၢႆးတၢင်းၵႅတ်ႇၵင်ႈ ဢမ်ႇလီၵပ်းလီတႅၵ်ႈ ပေႃးဝႃႈၾူၼ်လူင်လူမ်းလူင်မႃး ၼင်ႇႁိုဝ်တေဢမ်ႇတိူဝ်ႉသႂ်ႇ ၶူဝ်းသူၼ်ၶူဝ်းႁိူၵ်ႈၼၼ်ႉ တေႁိုဝ်ၼႆၼႃႇၼေႃႈ။ မိူဝ်ႈလဵဝ်ၵေႃႈ မီးၶဵင်ႇၶၢဝ်းယၢမ်းဝႆႉယူႇၼႆၶႃႈ။ ၵၢၼ်တီႈႁဝ်းၶႃႈႁၢင်ႈႁႅၼ်းႁပ်ႉမိုဝ်းၼႆၵေႃႈ မၼ်းတေၸၢင်ႈၸွႆႈထႅမ်လႆႈ ၼင်ႇႁိုဝ်တေၸၢင်ႈလႆႈ လူတ်းယွမ်းလႆႈလွင်ႈလူႉယႂ်ႇသုမ်းလူင် ပွတ်းတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉ တွၼ်ႈတႃႇပီႈၼွင်ႉၶႃႈ တီႈဢၼ်လဵင်ႉလူဝႆႉတူဝ်သတ်း ဝူဝ်း ၵႂၢႆး လႄႈၸိူဝ်းၼႆႉၶႃႈၼေႃႈ ၵေႃႈႁႃလွၵ်းလၢႆး ပိူဝ်ႈတႃႇတေၵႅတ်ႇၵင်ႈပၼ်ၶဝ်ၽွင်ႈၵေႃႈ လီမိူၼ်ၵၼ်ၼႆၶႃႈၼႃႇ။ ပေႃးဝႃႈထိုင်မႃးၶဵင်ႇၶၢဝ်းယၢမ်း တီႈဢၼ်ၾူၼ်လူင်လူမ်းႁႅင်းၾႃႉၽႃႇဝႃႈၼႆ ၵႂၢႆးဝႃႈဝူဝ်းဝႃႈၼႆ ၵႆႉၺႃးၾႃႉၽႃႇလႄႈၸိူဝ်းၼႆႉၵေႃႈ လီဢဵတ်းလူၼႃႇၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ႁႂ်ႈၶဝ်ယူႇဝႆႉတီႈၼႂ်းၶွၵ်ႈ တီႈဢၼ်မီးဢၼ်မုင်းမၼ်းလႄႈၸိူဝ်းၼႆႉၵေႃႈ တေတိူဝ်းလွတ်ႈၽေးႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈၼေႃႈ ႁဝ်းၶႃႈသမ်ႉတေလႆႈႁၢင်ႈႁႅၼ်းႁပ်ႉမိုဝ်းၸိူင်ႉႁိုဝ်ၽွင်ႈလႃႇၼႆၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽေးသၽႃႇဝၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းဝႆႉမဝ်မၢင်ဢမ်ႇလႆႈၶႃႈၼေႃႈ ပီႈၼွင်ႉႁဝ်းၼေႃႈ။ ႁူႉဝႆႉႁၢင်ႈႁႅၼ်းဝႆႉ လွတ်ႈၽေးၼေႃႈ ပိူဝ်ႈတႃႇတေၵႅတ်ႇၵင်ႈလႆႈ လွင်ႈလူႉလွင်ႈသုမ်းလူင် ပွတ်းတွၼ်ႈတွၼ်ႈၼိုင်ႈႁဵတ်းၼႆၼႃႇ။ ၶေႃႈထီႉၼိုင်ႈၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ ၼင်ႇႁိုဝ်ႁဝ်းၶႃႈသမ်ႉပေႃးတေၸၢင်ႈလႆႈႁပ်ႉႁူႉ ႁဵဝ်ၵေႃႈ ႁႃလၢႆးတၢင်းၵႅတ်ႇၵင်ႈလႆႈၼႆၶႃႈ။ ဢထိၵပိူင်လူင်မၼ်း ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇဝႆႉႁိမ်းၸမ်ၾင်ႇၼမ်ႉႁႃႉ ဢမ်ႇၼၼ်ၵေႃႈ ယူႇၸွမ်းၾင်ႇႁိူၵ်းႁႃႉ ယူႇၼိူဝ်လွႆႁႃႉ သင်ႁႃႉ လႄႈၸိူဝ်းၼႆႉၼႆၶႃႈဢေႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈဢေႃႈ။ ႁႂ်ႈႁဝ်းၶႃႈၵူတ်ႇထတ်းတူၺ်း လွင်ႈၵႅၼ်ႇၶႅင်ႁႅင်းၵိုမ်း ၶူင်းသၢင်ႈၶွင်ႁိူၼ်းႁဝ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လင်ၶႃးႁိူၼ်း ၽႃႁိူၼ်း သဝ်ႁိူၼ်း လႄႈၸိူဝ်းၼႆႉ သင်ၸိူဝ်ႉၼင်ႇဝႃႈ မၼ်းဢမ်ႇၵႅၼ်ႇၶႅင်ႁႅင်းၵိုမ်း လင်ၶႃးၵေႃႈဢမ်ႇပေႃးလီယဝ်ႉၼႆ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်လင်ၶႃးႁဝ်းၶႃႈတေဢမ်ႇပိဝ် ၵႂႃႇၽၼ်းမႆႉတႅပ်းမႆႉ မႃးပူဝ်ႉမႃးပႃႉသႂ်ႇၼိူဝ်မၼ်းထႅင်ႈႁႃႉ သင်ႁႃႉၼႆၼၼ်ႉၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈလွၵ်းလၢႆးၶွင်ပီႈၼွင်ႉႁဝ်းၶႃႈၵူၺ်းၼႆၶႃႈၼေႃႈ။ ပေႃးဝႃႈလူမ်းလူင်မႃးၼႆ ၼင်ႇႁိုဝ်မၼ်းတေဢမ်ႇမႃးတိူဝ်ႉၶိုၵ်ႉသႂ်ႇလင်ၶႃးႁိူၼ်းႁဝ်း လႄႈၸိူဝ်းၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇႁဝ်းႁူပ်ႉထူပ်းႁၼ် ၽႃႁိူၼ်းႁဝ်းဝႃႈ ၽၵ်းတူႁိူၼ်းႁဝ်းဝႃႈ မၼ်းၵွႆမၼ်းႁၢင်ၼႆၵေႃႈ ႁႂ်ႈလႆႈမႄးႁေၼႆၶႃႈၼေႃႈ။ ၵေႃႈမီးၶိင်ႇၶၢဝ်းယၢမ်းယူႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈ။ ႁႂ်ႈငိူင်ႉလွင်ႈယူႇတီႈၵၢင်ပၢင်ႇ တႂ်ႈတူၼ်ႈမႆႉယႂ်ႇၼၼ်ႉ တႂ်ႈပိုၼ်ႉတီႈၵေႃႇသၢင်ႈမႂ်ႇမႂ်ႇ လႄႈၸိူဝ်းၼႆႉၼႆၶႃႈ။ ဢဝ်မႃးၽွင်းတီႈၾူၼ်လူင်လူမ်းလူင်မႃး ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉဝႃႈမၼ်းၸၢင်ႈပဵၼ်ၽေးၶႃႈၼေႃႈ ၽေးၾႃႉၽႃႇႁႃႉ တူၼ်ႈမႆႉလူမ်ႉတဵင်သႂ်ႇႁႃႉ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း ၼႂ်းပိုၼ်ႉတီႈၵေႃႇသၢင်ႈ တီႈဢမ်ႇပႆႇယဝ်ႉပႆႇတူဝ်ႈၼၼ်ႉ တူၵ်းလူင်းမႃးၽတ်ႉသႂ်ႇႁႃႉ လႄႈၸိူဝ်းၼႆႉၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၶႃႈ။ မိူဝ်ႈၽွင်းတီႈၾူၼ်လူင်လူမ်းလူင် မၢၵ်ႇႁဵပ်းတူၵ်းယူႇၼၼ်ႉတႄႉ ပေႃးႁႂ်ႈလီတီႈသုတ်းတႄႉ သွၼ်ႈတူဝ်ယူႇသဝ်းဝႆႉတီႈၼႂ်းႁေႃၼႂ်းႁိူၼ်းၼၼ်ႉ တေတိူဝ်းလွတ်ႈၽေးလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ ႁႂ်ႈလႆႈၾၢင်ႉသတိလွင်ႈဢွၵ်ႇၶၢဝ်းတၢင်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ်ႁဝ်းၶႃႈႁူႉယဝ်ႉၶႃႈၼေႃႈ ဝၼ်းထီႉ 16 တေႃႇထိုင်ဝၼ်းထီႉ 20 ၼႆႉ ၾူၼ်လူမ်းလူင်တေမႃးဝႃႈၼႆၶႃႈ။ ပေႃးဝႃႈငိူင်ႉလႆႈၵေႃႈ ႁႂ်ႈလႆႈငိူင်ႉဝႆႉႁေၵေႃႈလီၼႆၶႃႈ။ သင်ၸိူဝ်ႉၼင်ႇဝႃႈဢမ်ႇငိူင်ႉလႆႈၶႃႈၼေႃႈ ဢလူဝ်ႇဝႆႉႁဝ်းမီးတၢင်းၵႂႃႇဢၼ်လမ်ႇလွင်ႈႁႅင်းၼႃႇ ဢႃးလႃး ပေႃးဢမ်ႇၵႂႃႇတႄႉၵေႃႈဢမ်ႇလႆႈဝႃႈၼႆၼႆၼၼ်ႉတႄႉၵေႃႈ ႁႂ်ႈလႆႈတိူဝ်းၾၢင်ႉသတိၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁူၵ်းၶႃႈ။ ၵိုတ်းလွင်ႈၸႂ်ႉတိုဝ်းၶိူင်ႈၸႂ်ႉၾႆးၾႃႉ ဢမ်ႇဝႃႈတေပဵၼ်ၾူၼ်းၶႃႈၼေႃႈ ဢမ်ႇဝႃႈတေပဵၼ်ၶိူင်ႈၸႂ်ႉၾႆးၾႃႉတၢင်ႇသႅၼ်းၶႃႈၼေႃႈ တီႈဢၼ်ပဵၼ် ထီႇဝီႇဝႃႈ တူႈယဵၼ်ဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ မႃးထႅင်ႈၶေႃႈထီႉ 7 ၶႃႈ လုမ်းလႃးတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ႁႂ်ႈၵႅၼ်ႇၶႅင်ႁႅင်းၵိုမ်းၶႃႈ။ ဢထိၵပိူင်လူင်မၼ်းတႄႉၵေႃႈ ၵူၼ်းတီႈဢၼ်မီးဝႆႉ တၢင်းပဵၼ်ၸပ်းတူဝ်လႆႈ ၸိူဝ်းၼႆႉၼႆၶႃႈ။ ၶေႃႈထီႉ 8 ၶႃႈ ႁႂ်ႈလႆႈသတိလွင်ႈတူဝ်သတ်းၼႆၶႃႈၼေႃႈ။ ပေႃးဝႃႈ ၾူၼ်လူင် လူမ်းလူင်မႃးယဝ်ႉၼေႃႈ မၢင်ပွၵ်ႈမၢင်လႂ် ပေႃးပဵၼ်မႃး ၼမ်ႉထူမ်ႈၼမ်ႉၼွင်းၼႆၵေႃႈ မၼ်းတေႁဵတ်းႁႂ်ႈတူဝ်သတ်းၼႆႉ ၶဝ်ၵေႃႈပၢႆႈၽေးၼမ်ႉထူမ်ႈၶႃႈၼႃႇ။ ဢၼ်လီၵူဝ်ၼႃႇတႄႉၵေႃႈ တူဝ်သတ်းဢၼ်မီးၵွင်ႉၶႃႈၼေႃႈ မိူၼ်ၸိူင်ႉၼင်ႇ မႅင်းၵူၼ်းငေႃးဝႃႈ မႅင်းၸလၢင်းဝႃႈ ငူးဝႃႈ သင်ဝႃႈ ၸိူဝ်းၼႆႉၶႃႈ မၼ်းတေၸၢင်ႈၶိုၼ်ႈမႃးယူႇၼႂ်းႁိူၼ်းႁဝ်းလႄႈ ၸိူဝ်းၼႆႉၼေႃႈ မႃးသွၼ်ႈတူဝ်ယူႇဝႆႉၸွမ်းသၢၵ်ႈၶူဝ်းဝႃႈ ၼႂ်းပိုၼ်ႉတီႈဢၼ်တီႈမၼ်းလပ်းသိင်ႇ တီႈၵူၼ်းႁဝ်းၶႃႈတူၺ်းဢမ်ႇႁၼ် မၼ်းၸၢင်ႈမႃးသွၼ်ႈမႃးယူႇတူၺ်း တၢင်းပွတ်းတွၼ်ႈၸိူဝ်းၼႆႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် သတိပႃးလွင်ႈၼႆႉၼႆၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ႁိူၼ်းၼၼ်ႉၶႃႈၼႃႇ ထတ်းတူၺ်းဝႃႈ ၸွင်ႇမၼ်းမီးႁူးၼႆၶႃႈၼေႃႈ ႁူးတီႈဢၼ်မႅင်းၸိူဝ်းၼႆႉ ၸၢင်ႈၶဝ်ႈမႃးယူႇ ႁဵတ်းၸိူင်ႉၼႆၶႃႈ။ ဢလူဝ်း မၢင်ၵေႃႉၵေႃႈ တေၵူဝ်ငူး ၵူဝ်မႅင်းၸလၢင်းၼႆၶႃႈၼေႃႈ။ မၼ်းလီၵူဝ်ၵူၺ်းဢမ်ႇၵႃးၶႃႈ ပေႃးဝႃႈၺႃးသၵ်းၺႃးၸီႈမႃးၼႆၵေႃႈ မၼ်းသမ်ႉၸၢင်ႈတိူဝ်ႉၶိုၵ်ႉတေႃႇ ပၢႆးယူႇလီၵူၼ်းႁဝ်းၶႃႈ ၵမ်းသိုဝ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉထႅင်ႈတွၼ်ႈၼိုင်ႈသေ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉၼႆၶႃႈဢေႃႈ ပၼ်ၾၢင်ႉလုၵ်ႈလၢင်းလုၵ်ႈလၢၼ် တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းဝႃႈ မိူဝ်ႈၽွင်းတီႈၾူၼ်လူင်တူၵ်းလူင်းမႃးၼၼ်ႉ ယႃႇပေပၼ်ၶဝ်ၵႂႃႇလဵၼ်ႈၼမ်ႉၾူၼ်ၼႆၶႃႈၼႃႇ။ ဢေႃႈ လူဝ်ႇၼႆ ၶဝ်လႆႈၵျိူၵ်ႈၵွၼ်ႇလဵၼ်ႈၼမ်ၸႂ်ၶႃႈ။ ၵူၺ်းၵႃႈဝႃႈ ၼမ်ႉၾူၼ်မိူဝ်ႈလဵဝ်တႄႉၵေႃႈ လႅပ်ႈတေဢမ်ႇပေႃးမူတ်းသႂ်ၶႃႈၼေႃႈ။ ယွၼ်ႉဝႃႈ ဝၢၼ်ႈမိူင်းၼႆႉ မၼ်းပဵၼ်မိူင်းမူဝ်း ဢၢႆၵွင်ႉဢၢႆၵႂၼ်းၸိူင်ႉၼႆၼႃႇ။ ပေႃးဝႃႈၾူၼ်လူင်တူၵ်းလူင်းမႃးၼႆၵေႃႈ မၼ်းၵေႃႈတေမႃးလၢင်ႉဢဝ်ပႅတ်ႈ ဢၢႆၵွင်ႉဢၢႆၵႂၼ်းဝႃႈသင်ဝႃႈၸိူင်ႉၼႆ လူင်းမႃးၵေႃႈ ၸၢင်ႈပဵၼ်လႆႈၶႃႈ။ ပေႃးဝႃႈႁဝ်းၶႃႈၵႂႃႇဢၢပ်ႇ ၵႂႃႇတိူဝ်ႉ ၵႂႃႇလဵၼ်ႈၼႆၵေႃႈ ဢမ်ႇၸၢင်ႈထုၵ်ႇၵေႃႈ မၼ်းၸၢင်ႈတိူဝ်ႉၶိုၵ်ႉတေႃႇ ၽိဝ်ၼိူဝ်ႉၽိဝ်ၼင်ႁဝ်းၶႃႈလၢႆၼႆၶႃႈ။ ၼႆၵေႃႈ ႁၵ်ႉၽူႈလႂ်ၽႂ် ႁၵ်ႉလုၵ်ႈလၢၼ်ၵေႃႉလႂ်ၼႆၵေႃႈ ၸွႆႈလၢတ်ႈပၼ်ၶဝ်သေၵမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ် ၵရူမ်ဢၼႃႇမႆႇၼႆၶႃႈ ၾၢႆႇပၢႆးယူႇလီတီႈမိူင်းထႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပိုၼ်ႉတီႈတီႈဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇမႆႈ ၸွင်ႇႁွၼ်ႉ ၸွင်ႇၾူၼ်ၽႃတူၵ်းၶႃႈ မီးၽူႈလႂ်ၽႂ်မွင်းၾူၼ်ၽွင်ႈၶႃႈ။ မၢင်ၵေႃႉမၢင်ၵူၼ်းတႄႉၵေႃႈ ဢလူၺ်း မွင်းၾူၼ်ၼႃႇဝႃႈ ၶႂ်ႈၾူၼ်တူၵ်းၼႃႇဝႃႈ မႆႈၼႃႇဝႃႈၼႆၶႃႈၼေႃႈ။ ၾူၼ်ၼႆႉ ပေႃးမၼ်းတူၵ်းမႃးလီလီၼႆႉ ၶႅၼ်းယူႇၼႃႇ ပေႃးမၼ်းပႃးတင်းၾူၼ်တင်းလူမ်းႁႅင်းႁႅင်းၼႆႉ လီၵူဝ်ၼႃႇ။ ပေႃးယဝ်ႉၵေႃႈ ႁႅင်းလႄႈၶႃႈ ၶႂ်ႈမႃးပၼ်ၾၢင်ႉပီႈၼွင်ႉၶႃႈ ႁႅင်းႁႅင်းၼႆႉ ၶၢဝ်းၶိဝ်းၼႆႉ မၼ်းပဵၼ်ၶၢဝ်းတီႈၶဝ်ႁွင်ႉဝႃႈ လူမ်းလႅင်ႉဢႃႈ မၼ်းၸၢင်ႈႁႅင်းၸိူင်ႉၼႆၶႃႈၼႆႉ။ ၵမ်းၼၼ်ႉလႄႈ ၾၢင်ႉဝႆႉ သၢႆမွၵ်ႇႁွမ်ၼႆႉ မီးတူဝ်ထူပ်းၼႆႉ သၢမ်ပွၵ်ႈဢေႃႈၶႃႈၼႃႇ။ မၼ်းပဵၼ်ၶၢဝ်းၼႆႉလႄႈ ပွၵ်ႈၼိုင်ႈၼႆႉ လိူၼ်ထီႉ 3 လိူၼ်မၢတ်ႉၶျ်ၶႃႈၼေႃႈ။ ထႅင်ႈပွၵ်ႈၵေႃႈ ပဵၼ်လိူၼ်ထီႉ 4 ၼႆႉဝႃႈ လိူၼ်ထီႉ 4 ၼႆႉဝႃႈ 16 17 ၼႆႉဝႃႈၼႃႇ လီၵူဝ်ၼႃႇၶႃႈ။ ၵေႃႈယွၼ်းႁႂ်ႈၵူႈၵေႃႉ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။